ၶၢဝ်ႇ ပေႃးတေၸွႆႈထႅမ်ၽေးၽႅၼ်ႇလိၼ်ဝႆ ဢိင်သၼ်ႇၼႆ ႁႂ်ႈယွၼ်းၶႂၢင်ႉသိုၵ်းမၢၼ်ႈဢွၼ်တၢင်းၵွၼ်ႇ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈတင်းသဵင်ႈၶႃႈ။ ၶၢဝ်ႇဢၢႆႈၾၼ်း ပဵၼ်ၵေႃႉဢၢၼ်ႇၶၢဝ်ႇၶႃႈဢေႃႈ။ ၵႅမ်ၸွမ်ၸိၵ်းသိုၵ်းမၢၼ်ႈ သေႃးဝိၼ်း လၢတ်ႈၵႂႃႇတီႈၼႂ်းပၢင်ၵုမ်သိုၵ်းမၢၼ်ႈ တီႈၼေႇပျီႇတေႃႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ၼၼ်ႉဝႃႈ သင်ဝႃႈတေၶဝ်ႈၸွႆႈထႅမ် ပိုၼ်ႉတီႈဢၼ်လႆႈထူပ်းၽေးၽႅၼ်ႇလိၼ်ဝႆ ဢိင်သၼ်ႇဝႆႉၼႆၸိုင် တေလႆႈယွၼ်းၶေႃႈပၼ်ၶႂၢင်ႉ တီႈသိုၵ်းမၢၼ်ႈလူင်ႈၼႃႈဢွၼ်တၢင်းၵွၼ်ႇ ၸင်ႇပၼ်လူင်းႁဵတ်းသၢင်ႈၵၢၼ်ၸွႆႈထႅမ်ဝႃႈၼႆ။ ၸုမ်းႁဵတ်းသၢင်ႈၵၢၼ်ၸွႆႈထႅမ်ၶဝ် တေလႆႈတၢင်ႇယွၼ်းမႃး ၶေႃႈပၼ်ၶႂၢင်ႉ တႃႇတေလူင်းၸွႆႈထႅမ် လႄႈ တေလႆႈႁူမ်ႈမိုဝ်းႁဵတ်းသၢင်ႈ ၸွမ်းၽူႈမီးပုၼ်ႈၽွၼ်းၶဝ်ၵွၼ်ႇ ၸင်ႇတေပၼ်ႁဵတ်းသၢင်ႈၼႃႈၵၢၼ်ၼႆယဝ်ႉ။ သင်ဝႃႈ ၸုမ်းၸွႆႈထႅမ် လႄႈ ၸုမ်း NGO ၶဝ် ၶဝ်ႈမႃးၼႂ်းၸႄႈတိူင်း လႄႈ ၸႄႈမိူင်းၸိူဝ်းၼၼ်ႉ ယူႇတီႈႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ဢုပ်ႉပိူင်ႇၼႂ်းၼႃႈလိၼ်ၽႂ်မၼ်း ပေႃးၸိူဝ်းၶဝ် ၶဝ်ႈႁူမ်ႈမိုဝ်းၸွႆႈထႅမ် ၶွင်ႇသီႇသိုၵ်းမၢၼ်ႈၶဝ်ၼႆၵွၼ်ႇ ၸင်ႇပၼ်ၶႂၢင်ႉႁဵတ်းသၢင်ႈၼႃႈၵၢၼ်ၼႂ်းပိုၼ်ႉတီႈၼႆယဝ်ႉ။ ၽူႈဢၼ်တိုၵ်ႉႁဵတ်းၵၢၼ်ၸွႆႈထႅမ်ပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ လွင်ႈၶဝ်ႁဵတ်းသၢင်ႈၸိူင်ႉၼင်ႇၼႆၼႆႉ မၼ်းတေႁဵတ်းႁႂ်ႈၵၢၼ်ဢၼ်တေၶဝ်ႈမႃးၸွႆႈထႅမ်ၼၼ်ႉ ၼၢၼ်းၽႅဝ်တီႈဢၼ်လူဝ်ႇတၢင်းၸွႆႈထႅမ်ႁဵပ်ႇၼႅတ်ႈၸိူဝ်းၼၼ်ႉ။ လွင်ႈသိုၵ်းမၢၼ်ႈၶဝ် မႃးၶၼ်ပႅတ်ႈၸိူင်ႉၼင်ႇၼႆၼႆႉ တေၸၢင်ႈတုမ်ႉတိူဝ်ႉၸိူဝ်းဢၼ်ဢမ်ႇထုၵ်ႇလီတၢႆၵေႃႈ ၸၢင်ႈတၢႆၵႂႃႇၼႆယဝ်ႉ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ပေႃးဝႃႈႁႂ်ႈႁဝ်းပႂ်ႉၶေႃႈပၼ်ၶႂၢင်ႉတီႈသိုၵ်းမၢၼ်ႈယဝ်ႉ ၸင်ႇၸၢင်ႈလူင်းၸွႆႈထႅမ်ၼႆ ၵူၼ်းတေတၢႆပႅတ်ႈလၢႆလၢႆၵူၺ်းဢေႃႈ။ မိူၼ်တင်းၼင်ႈပႂ်ႉတူၺ်းလွင်ႈတၢႆ ပၢၵ်ႇၼႃႈပၢၵ်ႇတႃၵူၺ်းယဝ်ႉၶႃႈဝႃႈၼႆ။ ၸွမ်းၼင်ႇသဵၼ်ႈမၢႆဢၼ်သိုၵ်းမၢၼ်ႈၶဝ်ၵဵပ်းဝႆႉၼၼ်ႉ ၵူၼ်းမိူင်းဢၼ်လႆႈတၢႆယွၼ်ႉၽေးၽႅၼ်ႇလိၼ်ဝႆ ဢိင်သၼ်ႇ တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ၼႆႉ မီး 3455 ၵေႃႉ၊ ၵူၼ်းမၢတ်ႇၸဵပ်းမီး 4840 ၵေႃႉ၊ ၵူၼ်းတိုၵ်ႉႁၢႆလၢႆဝႆႉမီး 214 ၵေႃႉၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈလၢႆးၶၢဝ်ႇ RFA ၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။